ၼွင်ႉဢွမ်ႇတေဢွၼ် ဢူၺ်းၵေႃႉၶဝ် ၵႂႃႇၶုတ်းထုၵ်ႇၵိၼ်ႁူဝ်ၶႃႈၼႃႈ။ မိူင်းႁဝ်းၵေႃႈ ၽူၼ်မႃးၵတ်းၵေႃႈၵတ်းၶႃႈၼႃႈ။ ၼႆႉ ၽူၼ်တိုၵ်ႉတူၵ်းယဝ်ႉ ၵေႃႈမႆႈၽႃႉၶိုၼ်းလႅတ်ႇ ပွင်ႇၶၢဝ်းႁိုဝ်ဝႃႈ ႁိုဝ်ဝႃႈၶၢဝ်းႁႅင်ႈဝႃႈ ပႆႇႁႅင်ႈၵၼ်လႄႈ မႃးၶုတ်းထုၵ်ႇၵိၼ်ႁူဝ်။ ၽႃႉၶုတ်းထုၵ်ႇၵိၼ်ႁူဝ်ႁဝ်း ၶႅမ်ႉပေႉၸႂ်။ လဵဝ်ႁဝ်းမႃးႁႃဢၼ်တႅၵ်ႇၶၢပ်ႇၼၼ်ႉ ဢၼ်ယႂ်ႇယႂ်ႇၼၼ်ႉၼႆႉ ႁဝ်းမႃးၶုတ်းဢၼ်ၼႆႉၵႂႃႇ။ မႃးၸၢမ်းတူၺ်းဝႃႈ ၸွင်ႇမၼ်းတေႁူဝ်ယႂ်ႇ။ ဢၼ်ၼႆႉၵေႃႈလႆႈ။ ၼႆႉၶႃႈၼေႃႈ။ ဢူၺ်း ႁူဝ်ယႂ်ႇတူၺ်း။ ဢူၺ်း ဢူဝ်း ယႂ်ႇပေႉၸႂ်။ မိူဝ်ႈလဵဝ်တႄႉ တိုၵ်ႉၺႃးၽွင်းဝၢၼ်ၽွင်းဢလွႆၼႃႇ။ ၼႆႉ တေဢဝ်ၵႂႃႇသုၵ်ႈ။ ဢဝ်မႃးလၢင်ႉ ဢဝ်မႃးလၢင်ႉ။ ဢၼ်ၼႆႉၶႃႈ ၼွင်ႉဢွမ်ႇၵႂႃႇသုၵ်ႈမႃးလဵပ်ႈလွႆးၼႃႇ။ ၵမ်းၼႆႉ ႁဝ်းမႃးၵိၼ်။